ပႃႇရမီႇဢၼ်ဝႃႈၼၼ်ႉ ပႃႇရမီႇဢၼ်ဝႃႈၼၼ်ႉ မၼ်းၸၢင်ႈမေႃတႅၵ်ႈတူၼ်းသူၼ်းသေႃႇ သွင်ႇယွၵ်ႈပၼ်ထိုင်တီႈၵတ်းယဵၼ်လီပဵၼ်ၶျၢမ်းသႃႇ ဢဝ်ၽၢၼ်ႇႁၢၵ်ႈယၢၼ်တၢင်းၽၢၼ်တုၵ်ႉၶ ဢဝ်ႁွတ်ႈထိုင်ၼိပ်ႉပၢၼ်ႇၽြႃးတီႈၵတ်းတီႈယဵၼ် ပဵၼ်ပႃႇရမီႇတူၺ်းၼၼ်ႉၶေႃႈႁွင်ႉ ဢၵျွင်းမၼ်းလႄႈ ဢေႃႈ ၽြႃးလွင်းႁဝ်းၼႆႉၵေႃႈ ပႃႇရမီႇတေႃႇၸဝ်ႈၸေႇထပီႇၼႃႇ ၸင်ႇႁၼ်မႃး ၸမ်တိုၼ်းမိူင်းဢုတ်ႇလူင်ၼႆႉ ထၢင်ႇၸဵင်လမ်းထၢၼ် ပေႃႈၽႃႉၶမႄႈတေႃႇသုၵ်ႉထေႃႇၼႃႇၼႃႇ မင်ႇၵလႃႇၵျီး မီးၵႂၢမ်းဝႃႈ မၼ်းတေႃႇလူင်ပူင်ပၼ်ၵၢၼ် တေသူႇတေသႃႇ ၶဝ်ႈဝၢၼ်ႈၵူၼ်းမိူင်း ၼႂ်းတိူင်းၵူႈလၢပ်ႈ ၸၢပ်ႈႁဵတ်းၸမ်တိူင်း ပဵၼ်တႃႇလၢႆၸၼ်ႉလၢႆထူၺ်ႇသေယဝ်ႉ ၼင်ႇႁိုဝ်ၽြႃးလွင်းႁဝ်း ပေႃးတေဢမ်ႇဢွၵ်ႇတေႃးထၢၵ်ႈလႆႈၼၼ်ႉ ၵူၺ်းၼႃႇ ပႃႇရမီႇၼႆႉ တႅၵ်ႈတူၼ်းသူၼ်းသေႃႇ ၽီမႃးပျႃးပၼ် ၼမိတ်ႈသီႇပႃး ၵူၼ်းထဝ်ႈၵူၼ်းပဵၼ် ၵူၼ်းတၢႆ ဢသေႇဢႁၢၼ်း ယၢမ်းၶၢၼ်းလိူၼ်ဢွၵ်ႇ လဵၼ်ႈသူၼ်ဢူးယဵၼ်ႇၼၼ်ႉ ၵႂႃႇၵမ်းလႂ်ၵေႃႈ ဢမ်ႇဢွင်ႇၶိုၼ်းၶဝ်ႈမႃးၼႂ်းႁေႃ၊ ၵႂႃႇၵမ်းလႂ်ၵေႃႈ ဢမ်ႇဢွင်ႇ ၵႂႃႇႁၼ်ၵူၼ်းထဝ်ႈၼႆႉ ဢမ်ႇထၢင်ႇထုၵ်ႇ ဢမ်ႇၶႂ်ႈၵႂႃႇယဝ်ႉ ၶိုၼ်းၶဝ်ႈမႃးၼႂ်းႁေႃ၊ ၵႂႃႇႁၼ်ၵူၼ်းပဵၼ်မႃးၵေႃႈ ၶိုၼ်းပၢႆႈၶဝ်ႈမႃးၼႂ်းႁၢင်ႈၼႂ်းႁေႃ၊ ၵႂႃႇႁၼ်ၵူၼ်းတၢႆမႃး ၶိုၼ်းပၢႆႈၶဝ်ႈမႃးၼႂ်းႁၢင်ႈၼႂ်းႁေႃ ၸႂ်ၶႂ်ႈပျေႃႇၶႂ်ႈမူၼ်ႈၼႂ်းထိုင် ၽႂ်ႁိုဝ်မႃး ဢွၼ်တၢင်းၼၼ်ႉ မၼ်းယဝ်ႉ။ ထိုင်မႃးၵမ်းလိုၼ်းမႃး ၵႂႃႇႁၼ်ယသေႉယႁၢၼ်းမႃး ႁၼ်ယႁၢၼ်း သင်ႇၵၢၼ်းဝႆႈတူဝ်ထဝ်ႈ သဝ်းၵျွင်းဝႆႈၽွင်းၼင်ႇၼၼ် ဢၼ်ပဵၼ်ႁူဝ်သူၺ်ႇၼရုင်းတေႃႇၸႂ်ၶမ်းၼႆႉၵေႃႈ ယၢၼ်ႇပဵၼ်ၶႂ်ႈမူၼ်ႈၶႂ်ႈပျေႃႇၼႂ်းထိုင် ၽႂ်ႁိုဝ်မႃး ဢွၼ်တႃႇ ဢရိယၵတေႃး တုၺ်ႇၺၵရၵတေႃးဝႃႈ တိၼ်ၽိတ်ႉၽိတ်ႉယဵၼ်ယဵၼ် ရုၵ်ႉၶမူႇလၵတေႃးဝႃႈ ပျေႃႇမူၼ်ႈၸွမ်းတူၼ်ႈမႆႉတူၼ်ႈတွၵ်ႇ ၶႂ်ႈၵျၢင်ႉၵမ် သမထဝိပသၼႃႇ ၽႃႇဝၼႃႇ ၵမထၢၼ်းတြႃး ဢမ်ႇၶႂ်ႈယူႇသဝ်းၼႂ်း ရမသုၽသုရမ ပျၢၵ်ႈထႃႈထၢင်ႇႁေႃသေ ၸင်ႇပူၼ်ႉၶဝ်ႈသူၼ်ဢူးယဵၼ်ႇၵႂႃႇ။ ပေႃးပူၼ်ႉၶဝ်ႈသူၼ်ဢူးယဵၼ်ႇၵႂႃႇယဝ်ႉ ၵႂႃႇပျေႃႇၼႂ်းသူၼ်ဢူးယဵၼ်ႇၼေႃႈ တင်းဝၼ်းၼၼ်ႉ တၼေႇပၢတ်ႈလုင်းဢူၼ်ႈ ပွႆးမူၼ်ႈသတ်ႉထႃႇသၽၢင်တေႃႇ ပေႃးဝႃႈၶိင်ႇတေႃႇထိုင်ႁွတ်ႈယဝ်ႉ ၸဝ်ႈၵဝ်ႇၼင်ႈၼိူဝ်ႁဵင်ယွတ်ႈႁေႃ ယိင်ႈၸိင်ႇၽီၶီၶျုၵ်ႈ ဢုပသပုၵ်ႉ လူႇလႅင်သေၼႅင်ၵတႃႉ ၽၢတ်ႇၸမ်ႁေႃမၼၢင်း တိတ်ႉသၵေႃးတမီႇ မူႇဢၼ်လွင်းၸဝ်ႈၸီႇ ၶီႇယထႃႇၼႃႇဝတ်ႉ ပရိသတ်ႈတွၼ်ႈၼမ်ၼႃႇ ၼၢင်းၵေႃႈ ၵိုတ်းသေလႄႈ သႃႇပတႅင်ဝႃႈ လုင်ႈလုၵ်ႈလမ်ပႅတ်ႈ ၶျွင်းဢိူၼ်ႈတွင်းတီႈႁုင်တၶႃႈ ၶွင်ႁူတေႃႇသၢႆလုမ်း ၸူမ်းဢုင်လူတူၺ်း ၽူၺ်းယွတ်ႈလမ်ဢႅၼ်ႇ ဝေႃးမႃးလႅင်သွႆး ၼၢင်းတပၢၼ်ဢူၺ်း လွမ်ၽွႆး သဵင်ဝႃႈလွႆလွႆ ၼႆဝႃႈ ဝိပုတႃႇၼုၼတႃႇ ပိတႃႇ ဝိပုတႃႇၼုၼတႃႇ ၼႃႇရီႇ ပတႃႇယႃႇမိ တိသေႃးပတိ ၼၢင်းတိတ်ႉသၵေႃးတမီႇ ၽွႆးသိလင်ႇၵႃႇ ပၢၵ်ႇဝႃႈၼင်ႇၼၼ်။ ဢၼ်ၼႆႉ သိတႄႇမႃးႁိုဝ်။ ဢေႃႈ ၶူင်းတမ်ႇတမ်ႇပူႇ လူႇၼေႇတပေႇတွင်ႇလူင်ၶျူဝ်း ၶူင်းတမ်ႇတမ်ႇပူႇ လူႇၼေႇတပေႇတွင်ႇလူင်ၶျူဝ်း ဢၵျွင်းပိူၼ်ႈႁီလုၵ်ႈၼႆႉ ပိူၼ်ႈႁီၵုသူဝ်ႇၵၢမ်ႇႁွႆႈ ပေႃးထၢၼ်ႇပိူၼ်ႈသူသၢင်ႈတၢင်းၵျေႃႇ ၵျေႃႇလိုဝ်ႈတၢင်းမူၼ်ႈ ၶူဝ်းမႄႈၸေးၵိၼ် မေႃၸၢင်ႈၸၢင်ႈႁိမ်သီၽဝ် ယွၵ်ႇၵဝ်ႇသေမိူဝ်ႈႁိူဝ်ႈႁုင်ႈ တၢင်းလုင်းၵေႃႈႁဵၼ်းသဵၼ်ႈလႅပ်ႈတွၼ်း တၢင်ႇႁူၵ်းၽၢင်လႃႈလူ ယူႇၽႃႈတၢင်ႇတႅၵ်ႇ ပိူၼ်ႈသူလႅၵ်ႈၵေႃႈ တေႃႇလႅၵ်ႈၸႂ်ၶႂ်ႈၽၢၼ် ပုင်ႇၸႃႉသုၼ်း တႅၵ်ႇသုၼ်းလုၵ်ႈၸၢႆးၽႂ် ၸၢင်ႈယိၼ်းလၵ်းထူ ၸိတ်ႉၵူႈယိင်ႈဝၼ်းၼႃႇ။ ဢၼ်ၼႆႉ ပေႃႈမႄႈၸဝ်ႈၵဝ်ႇလႄႈလုၵ်ႈ ပေႃႈမႄႈလႄႈလုၵ်ႈလၢင်းၸဝ်ႈၵဝ်ႇ လႆႈမူၼ်ႈလႆႈပျေႃႇ လုၵ်ႈပေႃႈယႂ်ႇ ပုၵ်ႈယႂ်ႇသုင် ၵူၼ်းၽူင်ယၢင်ႈယႂ်ႇ လႆႈၵၼ်ၶၢင်ႈၼႃႈ ၸိူင်ႉၼင်ႇတေႃႇလွင်ႈၽႃႇၼႃႇ ဢၼ်ပဵၼ်မႃးယႃႇၶမ်းၶၢင်ႈ ၼၢင်းၵူၼ်းၶျွၼ်ႉဢုၼ်ႇၶိဝ်သႂ် ႁူဝ်ၸႂ်ၶဝ်တပဵၼ်ယွတ်ႈၸမ်ၼေႃႈ သၽေႃးတၢင်းၸႅင်ႈ ႁႅင်းသေလူမ်းၼိုင်ႈႁိၼ်ၽႃ ၼႃႈသေၵုၼ်ၸွၼ်း ယၢမ်းၼွၼ်းယၢမ်းတုၵ်ႉ ယၢမ်းပႆဢမ်ႇၵိၼ် ယၢမ်းပႆၼိူဝ်လိၼ်ၶူင်းၸၢၼ်း တပဵၼ်ၶျၢမ်းၶျၢမ်းယေး ဢမ်ႇမီးၶိူင်ႈတၢင်းမႆႈၸူဝ်ႈလိၼ်ၽွႆၽႆး လႅၵ်ႈၵႃႈသိၼ်ၽၢၼ်ႇပၢၼ်ၸၢၼ်ႇ လႄႈၶၼႃႇ သဵတ်ႈတႃႇၵေႃႇပွင် ဢၵျွင်းၶၢမ်ႇၶမ်း လုၵ်ႈယိင်းၽူႈလႂ်ၶိုၵ်ႉ သဵတ်ႈတႃႇၸိူၵ်ႈမႃးလိၼ်ၸူႇငိုၼ်း မုၼ်ၵၢမ်ႇသတႃႇၼၢမ်ႇတၢင်းၼႆႉ ၽူႈလႄႈလူႇသဝ်းမႃးၸုင်ပွင် ၸဝ်ႈလွင်ႈၼုမ်ႇၽူဝ်ပိူၼ်ႈ မိတ်ႈတူႇၵၼ်လႄႈ ၽၢၼ်ႇတႃငုင်ႇသႅင် ၵူႈၵိၼ်းမိူင်းယိင်းၼႆႉ ၽျႃႉပေႃႇၵေႃႇၸေႃးသွၼ်ႉၵူႈလိူၼ် မွၼ်ႇမွၵ်ႇတွၵ်ႇတၢင်ႇပၢင်ႇ ၶိုဝ်းမိုတ်ႈၵိုတ်းၵၼ်ၼႃႇ တွၼ်ႈတီႈၼွၼ်းၼႅပ်ႈၵဵင်ႇငိုၼ်း ၸၢမ်းၶႂ်ႈပဵၼ်ၵေႃႉမီးသိူဝ်ႇၵူႈလိူၼ်မၼ်းဢိူဝ်ႈ။ ၼႆဝႃႈ ၼၢင်းၵိၵ်ႉသၵေႃးတမီႇဝႃႈ ၼၢင်းၵိၵ်ႉသၵေႃးတမီႇ ၽွႆႉသီႇလင်ႇၵႃႇ တၢၼ်ႇၵႃႇၼၼႆႉၵေႃႈ ဢလူဝ်း ၼၢင်းၵုသၢၵ်ႈၵေႃႉၼိုင်ႈ တေမၢတ်ႈမၢင်ႇၽၢင်ဝႃႈ မၼ်းၵျႃႉၼႃႇဝႃႈ။ ၽြႃးလွင်းဢဝ်မႃးပဵၼ်သမ်ႇဝေႇၵ မိူဝ်ႈမိူင်း မိူဝ်ႈမၢင်သၢင်ၸၢၼ်ႈၼေႃႈ။ ဢလူဝ်း ၶွင်ၼင်ႇၼႂ်းလေႃးၵလူင်ၼႆႉ မၼ်းၼၢင်းသင်ႇဝႃႈ မၼ်းၵျႃႉၼႃႇၽႅဝ်ၼၼ်ႉ သင်ႇဝႃႈ မၼ်းၵျႃႉၼႃႇၽႅဝ်ၼႆႉ ၼႆႉပဵၼ်ဢထေႃးပၢင်ႇပႃႇရမီႇၶဝ်ယဝ်ႉၼႆ ပူတ်းဢဝ်သၢႆၶေႃး ၸဝ်ႈမိူဝ်းသၢၵ်ႈဝႃႈ ၼၢင်းၵုသၢၵ်ႈၵေႃႉၼိုင်ႈၼေႃႈ။ ယၢမ်းၶိုၼ်းၼၼ်ႉၵမ်းလဵဝ် ၶုၵ်းၸူႉၵႂႃႇတီႈပၢႆၵူၺ်းၼႃႇ ဢမ်ႇဝႃႈသုတ်းယဝ်ႉ။ ၸဵမ်မိူဝ်ႈႁၼ်ၼၢင်းယသေႃးထရႃႇ သမ်ႉၽႂၢမ်းယၢင်ႇလုၵ်ႈၸၢႆးဢွၼ်ႇ ယႃႇႁူႉလႃႇၼၼ်ႉၼႃႇ လၢတ်ႈယဝ်ႉ။ ၼႆယဝ်ႉ ၵႅၼ်ႇၸဝ်ႈတုၵ်ႉၶၸရိယႃႇမႃး တႃႇ 6 ပီလုမ်းလုမ်းၼႆႉ၊ 6 ပီလုမ်းလုမ်းၼႆႉ တုၵ်ႉၶၸရိယႃႇ မၢင်ၵေႃႉၵိၼ်မၢၵ်ႇမႆႉ လုၵ်ႈလီလမ်းၶဝ်ႈ ၼႆႉၵွၼ်ႇၼႆႉၵမ်းဝႆႉ ၵၼ်ႉႁႃတြႃးၼၼ်ႉ ၵၼ်ႉႁႃတြႃးမႃးၼႆႉ ၵိၼ်မၢၵ်ႇမႆႉ လုၵ်ႈလီလမ်းၶဝ်ႈ ၼႆႉၵွၼ်ႇၼႆႉၵမ်းဝႆႉ တုၵ်ႉၶၸရိယႃႇ ပၢင်ႇပၢၼ်ႇၵျၢင်ႉၶႅင်ၽႅဝ် ဢမ်ႇလႆႈႁၼ်ၼႃႇ တြႃးၼႆႉ ထိုင်လႆႈမႃးၶျေႃႉယွၼ်ႇယွၼ်းႁေ ယွမ်းယွၼ်ႇႁေ ပေႃးၼႆၵႂႃႇ မၸ်ႉၸျိမပတိပတႃႇ ပၢၼ်ၵၢင်ၼၼ်ႉ ပဵၼ်ၸဝ်ႈဝႆႉတီႈၶဝ်ၵေႃႈဝႃႈ ၵၼ်ႉႁႃပေႃးတေတၢႆ ဢမ်ႇလႆႈပျႃး ၵမ်းၼႆႉ သမ်ႉမႃးတေလႆႈပျႃး ဢမ်ႇလႆႈယူႇ ဝႃႈၼႆႁေ ၵမ်းၼႆႉ ပဵၼ်ၸဝ်ႈဝႆႉတီႈၶဝ် ပၢႆႈပႅတ်ႈ ၵိုတ်းၸၼ်ႇၼၼ်ႉ ၸဝ်ႈတူၼ်လဵဝ်ဝႆႉဢႃႈ။ ၵျၢင်ႉၸွမ်း မၸ်ႉၸျိမပတိပတႃႇ ပၢၼ်ၵၢင်ႁေ ပေႃးထိုင်မႃး ဝၼ်းၽိတ်ႈလိူၼ် 6 မူၼ်းၼႆႉ ဝၼ်းၽိတ်ႈလိူၼ် 6 မူၼ်း ပေႃးဝႃႈ မိူဝ်ႈၼႆႉ 10 ၶမ်ႈၼေႃႈ ထႅင်ႈ 4 ဝၼ်းဝႆႉယဝ်ႉၼေႃႈ။ မိူဝ်ႈၽိတ်ႈလိူၼ် 6 မူၼ်းၼႆႉ ၵႅၼ်ႇၸဝ်ႈႁၼ်ၼမိတ်ႈမႃးၼႃႇ။ မိူဝ်ႈပီလႂ်ၼႆႉ သၵ်ႉၵရဵတ်ႈ 803 တူဝ် ႁူဝ်ၽူၼ်ၸမ်တူၵ်း လိူၼ် 6 သၢၼ်သုင် 14 ဝၼ်း ၸၼ်မႃးယႃႇပၢၼ် ယၢမ်းဢၼ်လိုၵ်ႉလိုၼ်းၶိုၼ်ႈယဵၼ် ပဵၼ်ယၢမ်းၵုင်းၵၢမ်သၼ်လွႆ ၼၢႆးဝႆႉလူင်းၶုၵ်း ႁူဝ်လုၵ်ႈႁၢင်ႈပုၼ်ႈ ၶၢဝ်မိူၼ်ၶႅပ်းၶုၼ်ဢၢင်ႇၸႃႇ တေႃႇၵျႃႇယဵၼ်မွင် သဵင်ဢွင်ႇၸၵ်းယႂ်ႇ လူင်ၽႆးပုၵ်းႁၢင်ႈ ၽၢၼ်ၵႂၢင်ႇယီႈယိူင်ႈ ၼွၼ်းၼႂ်းၵူႈလိူၼ်ၵွႆ ႁဵတ်းၵႄႇလွၼ်ႉလႅတ်ႇ ၶႅပ်းႁူသႅဝ်ထူဝ်ႇၵိုဝ်းလူႇ ၸူးၵၼ်ၵိၼ်ယၢၼ်ၸပ်းၵွၼ်ႇ တင်းၼွၼ်းတင်းၺႅဝ် လူၺ်ႈမူၺ်ႈလႅဝ်ယမ်ပိင်ႇ တူဝ်လိၼ်ယုၵ်ႉယၢၼ်ယၢင်ႇ တူဝ်ၵၢင်လူင်လုၵ်ႈၵမ်း ငဝ်းလမ်မႆႉၽုၺ်ႇမႂ်ႇသၢမ်ယဵၼ် မီးပေႃး ၵူႈလိၼ်မိူင်းပၢင်းဝႃႈ ဝၢင်းပိၼ်ႇၸုင်လႅဝ် မိူဝ်ႈၶိုၼ်ႈယၢဝ်း မၼ်းယူႇဢမ်ႇပျေႃႇ ဝႃႈၼႆဝႃႈ ၸဝ်ႈၼေႃႇ ၶမ်းၸႃႉပႆႁဝ်း ဢမ်ႇၸႂ်ႈၼေႃႈ။ သၵ်ႉၵရဵတ်ႈ 803 တူဝ်ဢႃႈ။ ဢေႃႈ မိူဝ်ႈၼႆႉယဝ်ႉ မိူဝ်ႈၼႆႉ ဢသၢၵ်ႈတေႃႇၸဝ်ႈ 29 ဢသၢၵ်ႈတေႃႇၸဝ်ႈ 29 ပၢႆႈၶဝ်ႈထိူၼ်ႇၽႃႉယူႇ တုၵ်ႉၶၸရိယႃႇ တႃႇ 6 ပီ တင်း 29 လႄႈ တင်း 6 ပီ မႃးပွင်ၵၼ် ဢသၢၵ်ႈတေႃႇၸဝ်ႈ ပီလႆႈ 35 ပီၼေႃႈ။ 35 ပီယဝ်ႉ ၵႅၼ်ႇၸဝ်ႈ ၸင်ႇလႆႈပဵၼ်ၽြႃးမႃး ၸဝ်ႈၽူႈႁူႉဢၼ်သိတ်ႉၸႃႇသီႇပႃး ဝႃႈမႃး ၼမေႃးတသ်ႉသ မိူဝ်ႈၵႆႈၼၼ်ႉယဝ်ႉ။ ၸဝ်ႈၽူႈဢဝ်တင်း ၺၢၼ်ႇလၵ်းသၼ်ႇလႅၵ်ႈ ၶႅၵ်ႇသႅပ်းတႅပ်းတႄႉတႄႉ တႄႉ တီႈထွင်ႈမႃးယႃႇ ၵိလေႇသႃႇ ႁဵင်ပၢႆ 500 ၵႅဝ်ႈ လီလီငၢမ်းငၢမ်း ၶိုၼ်ႈပဵၼ်သမႃႇတမ်ႇပုတ်ႉထ သိတ်ႉၸွမ်ၽီသင်သၵုၼ်းလႄႈ ဢေႃႈ ပဵၼ်ၽြႃးမႃးလႄႈ ႁေႃးၶျွတ်ႈၽီသင်သၵုၼ်းၼႆႉ တႃႇ 45 ဝႃႈ လူမ်လူမ်တင်း 45 လႄႈ 35 ပေႃးမႃးပွင်ၵၼ် မိူဝ်ႈပဵၼ် 80 ၼေႃႈ။ ဢသၢၵ်ႈတေႃႇၸဝ်ႈ 80 ယဝ်ႉ ၼႆယဝ်ႉ။ ပေႃးဢသၢၵ်ႈတေႃႇၸဝ်ႈ 80 ၸဝ်ႈၵမ်တေၶဝ်ႈၼိပ်ႉပၢၼ်ႇၵႂႃႇ ဝႃႈၼႆၸိုင် မုၼ်ၶမ်းၽြႃးပဵၼ်ၸဝ်ႈႁဝ်း ၸင်ႇၼႆႉ မၼ်းတေႃႇလူင်ၵူင် ဝၼ်းၼႆႉ ၸဝ်ႈဢၼၼ်ႇတႃႇၼႆႉ ဝႃႈၶႃႈလႄႈ ပေႃးၼႆၸိုင် ယေႃးၶေႃး ဢၼၼ်ႇတႃႇ ယေႃးၶေႃး ဢၼၼ်ႇတႃႇ မယႃႇ ထမ်ႇမေႃး ၸ ဝိၼယေႃး ၸ ပိၺ်ႇၺႃႇတေႃး ယေႃးၶေႃး ဢၼၼ်ႇတႃႇ မယႃႇ ထမ်ႇမေႃး ၸ ဝိၼယေႃး ၸ ပိၺ်ႇၺႃႇတေႃး မယႃႇ တေႇတိတေႃး မမေႇသႁေၼ တထႃႇ ဢၼၼ်ႇတႃႇ ဢၼၼ်ႇတႃႇ ၼွင်ႉၸဝ်ႈဢၼၼ်ႇတႃႇဢိူၺ်း ၶေႃတီႈမၢၼ်ႇတီႈတႄႉမၼ်းတမ်ႇသမ်ႉ မယႃႇၵဝ်ၽြႃးသမ်ႉ ယေႃး ထမ်ႇမေႃး ၸ ပဵၼ်သုတ်ႉတႃႇၼ ၽိသမႃႇ တယႃး ၸိူဝ်းၼၼ်ႉလႄႈ ၸိူဝ်းၼၼ်ႉၵေႃႈ တေႇသိတေႃး ၵဝ်ၸဝ်ႈႁေႃးဝႆႉယဝ်ႉယဝ်ႉ။ ယေႃး ဝိၼယေႃး ၸ ဢၼ်ပဵၼ်ဝိၼယေႃး ဝိၼႄးတြႃး တေႃႇၼၼ်ႉၵေႃႈ ပိၺ်ႇၺႃႇတေႃး ၵဝ်ၽြႃးႁေႃးဝႆႉယဝ်ႉယဝ်ႉ။ မယႃႇ မမေႇသယေႇ တေႃး ထမ်ႇမဝိၼယေႃး တေႃး ထမ်ႇမဝိၼယေႃး ၸိူင်ႉၼင်ႇ သုတ်ႉတႃႇၼိယ ဢၽိထမ်ႇမႃႇ ဢၼ်တြႃးၵဝ်ၽြႃးႁေႃး ဢႆႈသမုတ်ႉတင်းသဵင်ႈ ၸိူဝ်းၼၼ်ႉၸမ်ႉ မၼိတ်ႉၸယေႇၼ ပေႃးဝၢႆးၵဝ်ၽြႃးၶဝ်ႈပရိၼိပ်ႉပၢၼ်ႇ ၸၢင်ႈၼိုင်ႈပူၼ်ႉၵႂႃႇယဝ်ႉၵေႃႈ ဝေႃး ၵတိသူ လုၵ်ႈတပႄးၵဝ်ၸိူဝ်းၼၼ်ႉ ဝႃႈ လုၵ်ႈတပႄးၵဝ်တင်းသဵင်ႈ ၵွႆးၵႃႈလႄႈ သတ်ႉတဝႃႇ မျႃးၽီၽၢင် သတ်းၵူၼ်း တင်းမူတ်းတင်းသဵင်ႈ ၸိူဝ်းၼၼ်ႉ သတ်ႉထႃး တႃႇတေပၼ်သွၼ်သုင်မႃးပၼ်လႄႈ တႃႇတေပၼ်သွၼ်သုင်မႃးပၼ်လႄႈ ပဵၼ်သြႃႇသူၸဝ်ႈယဝ်ႉ ဢိတိ ၼင်ႇၼႆ ႁူႉသတိ တီႈတႄႉဢမ်ႇလွႆး ၵႅၼ်ႇပွႆးမုၼ်ၶမ်း ၽြႃးပဵၼ်ၸဝ်ႈ ပူင်ပၢင် တီႈဢၼၼ်ႇတႃႇယဝ်ႉ ၸဝ်ႈႁေႃး ၼေႃႈ တထႃႇ။